မႂ်ႇသုင်ၵူႈၵေႃႉၶႃႈ။ ဢိၵ်ႇပႃးၽူႈထွမ်ႇငိၼ်းႁဝ်းၶႃႈ ၼွၵ်ႈမိူင်းၼႂ်းမိူင်း ၵေႃႉႁၵ်ႉလႄႈၵေႃႉၸင်း ၵေႃႉဢမ်ႇလႃႇလႄႈၵေႃႉလႃႇၼႆၼေႃႈ။ ၵေႃႉဝႃႈ ဢမ်ႇပႆႇတၢႆႁႃႉ ၼႂ်းထဝ်ႈႁူဝ်ႁွၵ်ႇ ၼႂ်းထဝ်ႈႁူဝ်ငူးၼႆ ၸိူင်ႉၼႆၼႆၶႃႈၼေႃႈ။ ယိၼ်းလီႁပ်ႉတွၼ်ႈၼႆၶႃႈၼေႃႈ။ ၵူၼ်းႁဝ်းၼႆႉ ပေႃးဝႃႈလၢတ်ႈဢၼ်မၼ်ႈမႅၼ်ႈၼႆ ၶဝ်ဢမ်ႇၸိူၵ်ႈၼႆၶႃႈၼေႃႈ။ မၼ်းၸွၵ်းမွၵ်ႇႁူဝ်ၸႂ်ၶဝ် တေတႅၵ်ႇႁဵဝ်ႈၼႆၶႃႈၼေႃႈ။ မၼ်းၸွၵ်းႁူဝ်ၸႂ်ၶဝ် မၼ်းၸွၵ်းၶေႃးၶဝ် ၼေႃႈ။ ပေႃးဝႃႈလၢတ်ႈဢၼ်မၼ်ႈမႅၼ်ႈၼႆ မၼ်းတေၸွၵ်းၶေႃးၶဝ် မၼ်းတေၸွၵ်းႁူဝ်ၸႂ်ၶဝ်ၼႆၶႃႈၼႃႇ။ ၵွပ်ႈၼၼ်လႄႈ ဢမ်ႇပႆႇတၢႆႁႃႉ ၼႂ်းထဝ်ႈႁူဝ်ႁွၵ်ႇ ႁူဝ်ငူး ႁူဝ်သႃ ႁူဝ် ထူဝ်ႇၽူးၽိူၵ်ႇ ထူဝ်ႇၽူးၽႅၵ်ႇ ၶဝ်ၸိူဝ်းၼႆႉၵေႃႈ ဢမ်ႇႁူႉႁႄႉ ၼမ်ၼႃႇၼႆၶႃႈၼေႃႈ။ ဢႃႇလူဝ်း သိုၵ်းတႆးႁဝ်း SSPP ဝၼ်းႁႆးၼႆႉၶႃႈၼေႃႈ ၶႂ်ႈထၢမ်ထိုင် ၶႂ်ႈထၢမ်တူၺ်းၼႆႉၶႃႈၼေႃႈ ဢၼ်တီႉၵႂႃႇၵူၼ်း 35 ၵေႃႉၼၼ်ႉ ပွႆႇမႃးၶိုၼ်းမူတ်းယဝ်ႉၶႃႈၼႆၼႃႇ။ မီးလွင်ႈဢီႈသင်ၼႆၼေႃႈ။ ပေႃးဝႃႈမၢၵ်ႇတႅၵ်ႇပိုင်ႈၼႆၵေႃႈ ၼႆၵေႃႈ သူၵေႃႈၵႂႃႇတီႉၵူၼ်းမိူင်း၊ ပေႃးဝႃႈမၢၵ်ႇတႅၵ်ႇပၢင်ႇၼႆၵေႃႈ ၼႆၵေႃႈ သူၵေႃႈၵႂႃႇတီႉၵူၼ်းမိူင်းၼႆၼေႃႈ။ ၵူၼ်းမိူင်းၼႆႉ ဢမ်ႇမီးမၢၵ်ႇမီးသင်၊ သူၼႆႉပဵၼ်ပႅၵ်ႇလဝ်းမၼ်း ပႅၵ်ႇမေႃႇထႃႇ ဢၼ်ဝႃႈၶဝ်ဝႃႈၼၼ်ႉၼႃႇ ပႅၵ်ႇမေႃႇထႃႇ ပႅၵ်ႇသႃႇ M16 ပႅၵ်ႇၵူႈၸိူဝ်ႉၵူႈပိူင်ဢႃႉၼေႃႈ ပႃးတင်းၵွင်ႈလီၽူဝ်ႇလီၽႄႇ ၸိူဝ်းၼႆႉႁႄႉၼႃႇ သူပႅၵ်ႇၵူႈၸိူဝ်ႉၵူႈပိူင်။ ၵူၼ်းမိူင်းၼႆႉ ဢမ်ႇမီးတႃႇတေပႅၵ်ႇဢီႈသင်လႄႈ ပႅၵ်ႇၶေႃသဵမ်ၼႆၼေႃႈ။ ၼႆႉသူမႃးတီႉမႃးၺွပ်းမႃးၸွၵ်းမႃးႁႅမ်မႃးပၢင်မႃးပေႃႉမႃး ဢလူဝ်း ပေႃးဢမ်ႇၶႂ်ႈလၢတ်ႈလွင်ႈမၼ်းယဝ်ႉၼႆၶႃႈၼေႃႈ။ ပေႃႉၸိုင် ပီႈသႅၼ်ပၢႆးဝႃႈၼၼ်ႉၼႃႇ ၶႅၼ်ပိူဝ်ႈလူၺ်ႈ ဢၼ်ဝႃႈၼၼ်ႉၼႃႇ။ ဢၼ်ၼႆႉ ပေႃးဝႃႈၶႅၼ်မၼ်းလူၺ်ႈၵႂႃႇ သူပွႆႇမႃးၶိုၼ်း ႁဵတ်းၵိၼ်ၵၢၼ်ၵေႃႈဢမ်ႇလႆႈယဝ်ႉ၊ ႁဵတ်းၵိၼ်ၵၢၼ်ၵိၼ်ငၢၼ်းၵေႃႈဢမ်ႇလႆႈယဝ်ႉ၊ ဢမ်ႇမီးႁႅင်းမိုဝ်းယဝ်ႉ။ ဢၼ်ၼႆႉႁႃႉ သိုၵ်းတႆးဝၼ်းႁႆး ဢၼ်ဝႃႈၼႆႉၼႃႇ ၶႂ်ႈထၢမ်ထိုင်တူၺ်းၵၢင်ၸႂ်သူၸဝ်ႈၼႆၼေႃႈ။ ပဵၼ်ၸိူင်ႉႁိုဝ်ၵႂႃႇပႅတ်ႈယဝ်ႉၼႆၼေႃႈ၊ ပဵၼ်ၸိူင်ႉႁိုဝ်ၵႂႃႇပႅတ်ႈယဝ်ႉၶႃႈၼႆၼေႃႈ။ ပေႃးဝႃႈမၢၵ်ႇတႅၵ်ႇတၢင်းတူၵ်းၵေႃႈ တီႉတၢင်းတူၵ်း၊ မၢၵ်ႇတႅၵ်ႇတၢင်းဢွၵ်ႇၵေႃႈ တီႉတၢင်းဢွၵ်ႇ။ ၵူၼ်းမိူင်းၼႆႉ မၼ်းဢမ်ႇႁူႉသင်ၼႆၼေႃႈ။ သူပေႃႉၵေႃႈ ၼႃႇႁၼ်ၼၼ်ႉၼႃႇ၊ သူပေႃႉၵေႃႈ ပေႃႉပႅတ်ႈလၢႆလၢႆ၊ သူႁႅမ်တၢႆၵေႃႈ တၢႆပႅတ်ႈလၢႆလၢႆၵူၺ်းၼႃႇ။ ပေႃးဝႃႈပီႈၼွင်ႉလွႆႁဝ်းၶႃႈတၢႆၼႆ တၢင်းဢၼ်ၼႃႇ ဝၢၼ်ႈယၢင်းလမ်ဢႃႉၼေႃႈ သူလႆႈယေႃႇၶိုၼ်း။ ပေႃးဝႃႈတႆးတၢႆ ဝႃႈတၢႆႁၢႆလီႁၢႆလၢႆၵူၺ်းၼႆၼေႃႈ။ ၼႆႁႃႉ ၸုမ်းႁဵတ်းၵၢၼ် SSPP ဝၼ်းႁႆးၼႆႉၼႃႇ ၸုမ်းၵူၼ်းလူင်ၼႆႉၼႃႇ ပေႃးတႆးတၢႆ ဢဝ်ႁၢႆလၢႆ၊ ပေႃးပိူၼ်ႈတၢႆ လႆႈယေႃႇ ဝႃႈၺႃး SSPP ႁဝ်းၶႃႈ ဝၼ်းႁႆးၼႆႉယဝ်ႉ ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ပေႃးတႆးတၢႆၼႆ ဢဝ်ႁၢႆလၢႆၵူၺ်း။ ပဵၼ်ဝူၺ်း ယိင်းဢႃႈ ယိင်း ၼႆႉ ဢဝ်မႃးၽတ်ႉလူမ်း မႃးၽတ်ႉၵၼ်ၼႆ မႄႈထဝ်ႈၵမ်း လုၵ်ႉ လုၵ်ႉဢႃႈ ၼေႃႈ။ ႁဵတ်းၼႆ ယိင်း ဢဝ်မႃးၽတ်ႉလူမ်းၵၼ်ၼႆၼႃႇ။ โทรศัพท์ၼႆႉၵေႃႈ ပေႃးမီးၽတ်ႉလူမ်းၵေႃႈ ဢမ်ႇလႆႈယူႇၵႂႃႇ။ ယူႇႁူၼၼ်ႉၵႃႈ။ ယုၵ်ႉၶိုၼ်ႈမႃးတၢင်ႇၼၼ်ႉၼႃႇ။ ၼႆႉ ႁဵတ်းၼႆၵႃႈ ၼေႃႈ။ ႁဵတ်းၼႆ။ ၼႆႉ ၼေႃႈ။ ပိဝ်ဢႃႈ ဢိင်ဢႃႈ။ ၼႃႇ။ ပေႃးတႆးတၢႆ ဢဝ်ႁၢႆလၢႆ၊ ပေႃးပိူၼ်ႈတၢႆ လႆႈယွၼ်ႇဝၢင်း ၺႃးသိုၵ်းတႆး ႁူဝ်ပဝ်ႈလူင် ဝၼ်းႁႆးႁဝ်းၶႃႈၼႆႉ ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ပေႃးၶႅၼ်ပိူၼ်ႈလူၺ်ႈယဝ်ႉၼႃႇ၊ ၶႅၼ်လူၺ်ႈၼႆႉ မၼ်းႁဵတ်းၵိၼ်ၵၢၼ်လႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းမႃးလၢႆဝၼ်းယဝ်ႉၼႆၶႃႈၼေႃႈ။ ဢမ်ႇလႆႈလၢတ်ႈၼႆၶႃႈၼႃႇ၊ ဢမ်ႇၶႂ်ႈလၢတ်ႈယဝ်ႉဝႃႈ ပလွင်ဝၼ်းႁႆးၼႆႉ မၼ်းလီဢိမ်ႇလီပိူဝ်ႇလီၸၼ်ႉၼႃႇ မၼ်းတၼ်းယဝ်ႉဝႃႈ။ ၵမ်ႈၽွင်ႈၵေႃႈဝႃႈ ဢၼ်ပီႈၼွင်ႉၶႃႈ ဢမ်ႇလၢတ်ႈယဝ်ႉၶႃႈႁႃႉ ၼႆၵေႃႈမီးၼႆၶႃႈၼေႃႈ။ ၼႂ်းသူင်ႇမႃးၼႂ်းမႅတ်ႉသဵၼ်ႇၵျႃႇၵေႃႈ မီးတင်းၼမ်ၼႆၶႃႈၼႃႇ။ ပလွင်သိုၵ်းၶုၼ်ဝၼ်းႁႆးၼႆႉတႄႉ လီဢိမ်ႇလီပိူဝ်ႇလီၸၼ်ႉၼႃႇယဝ်ႉ။ သိုၵ်းတႆးႁဝ်းၼႆႉ မၼ်းဢမ်ႇၸၢင်ႈၶႂ်ႈလၢတ်ႈယဝ်ႉၼႆၼေႃႈ၊ ဢမ်ႇပေႃးၶႂ်ႈလၢတ်ႈၼမ်ယဝ်ႉၼႆၼေႃႈ။ ယိင်ႈလၢတ်ႈၵေႃႈ ယိင်ႈၶႅၼ်းပေႃႉၵူၺ်းဢႃႈ ၵူၼ်းမိူင်းၼႆႉ။ ဢမ်ႇလၢတ်ႈၵေႃႈပေႃႉ လၢတ်ႈၵေႃႈပေႃႉၼၼ်ႉၼႃႇၼႃႇ။ တၢင်းၽိတ်းသင်မီးၵေႃႈ ၵႂႃႇတီႉ ၵႂႃႇၺွပ်း ၵႂႃႇပေႃႉ ၵႂႃႇႁႅမ်ၼေႃႈ၊ ယၢင်ႈၽိုၼ်းယၢင်ႈၽႆးၼေႃႈ။ ၸဝ်ႈႁူဝ်ပဝ်ႈပၢင်ႇၾႃႉၼႆႉ မီးႁိုဝ်ဢီႈႁႃႉတေႃႈ၊ ဢမ်ႇမီးႁူမီးတႃယဝ်ႉႁႃႉတေႃႈ ၸဝ်ႈပၢင်ႇၾႃႉၼႆႉဢႃႈ။ လုၵ်ႈၸၢႆးမၼ်း ၸဝ်ႈၽူင်းႁၼ်ဝႃႈၼေႃႈ၊ ၽူင်းႁၼ်ဝႃႈ ၸဝ်ႈၽူင်းၼုမ်ႇဢႃႈ။ ၸဝ်ႈဝုၼ်းဢွင်ႇ ၸိူဝ်းၼႆႉ ၵႂႃႇတိူင်ႇၵႂႃႇလၢတ်ႈပေႃႈသူသေဢိတ်းႁႃႉတေႃႈ။ ပေႃႈသူၼႆႉ တေဢမ်ႇႁူႉလွင်ႈဝႃႈ ၵၢၼ်သိုၵ်းၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၼႆႉ ပဵၼ်ၸိူင်ႉၼႆ ပေႃႈဢိူၺ်းၼႆႉ ဢမ်ႇၵႂႃႇလၢတ်ႈ ဢမ်ႇၵႂႃႇၶႆႈၼႄဢိတ်းႁႃႉတေႃႈ။ ဢၼ်ၸဝ်ႈႁူဝ်ပဝ်ႈလူင် ၸဝ်ႈပၢင်ႇၾႃႉၼၼ်ႉၼႃႇ ၼႃႇ။ ပေႃးဝႃႈၸဝ်ႈယူႇလီၵိၼ်ဝၢၼ်ယူႇၼႆၵေႃႈ ၵႂႃႇတိူင်ႇၵႂႃႇလၢတ်ႈပၼ်ႁႂ်ႈဢိတ်းႁူႉ ႁွင်ႉမႃးတီႈၼႂ်းဝၢၼ်ႈႁႆးဢိတ်းလူးဝႃႈ ႁႂ်ႈပေႃးတေလႆႈႁူႉလူး ၵၢၼ်ဝၢၼ်ႈၵၢၼ်မိူင်းၼႂ်း SSPP ဝၢၼ်ႈႁႆးၼႆႉ ဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ၼႆႁႃႉၼႃႇ။ ႁႂ်ႈၸဝ်ႈႁူပဝ်ႈပၢင်ႇၽႃႉ ပေႃးလႆႈႁူႉလႆႈႁၼ်ၼႆလူးဝႃႈ ၼႃႇ ၶႂ်ႈဝႃႈၼႆႁႄႉယဝ်ႉဝႃႈ။ မိူဝ်ႈဝၼ်းထီႉၵႃႈၼၼ်ႉ မိူဝ်ႈဝၼ်းထီႉ 30 ဝၼ်းထီႉ 1 ႁႃႉ မိူဝ်ႈၼေႃႈ ၼႆႉၵေႃႈ မၢၵ်ႇတႅၵ်ႇၼႆဝႃႈၼႃႇ မၢၵ်ႇတႅၵ်ႇတၢင်းပၢင်ၽူၼ်း လႆႈၶႃႈ ၸႂ်လႆႈၶူမ်ႇၼႆဝႃႈၼႃႇ။ မၢၵ်ႇတႅၵ်ႇ ၶဝ်မႃးၵႃးသၢမ်လမ်းၼႆဝႃႈ ၵႃးသွင်လမ်းၼႆႉ လႅဝ်ၽႅဝ်ႉၼႆဝႃႈၼႃႇ။ ပႃးတင်း ၵုင်းမႃႇယႃႉၼႆဝႃႈ လုင်းၵုင်းမႃႇယႃႉၼႆႉ ၵုသူဝ်ႇၵၢမ်ႇမၼ်းၸိုင်လီယူႇၼႆၼေႃႈ ပုၼ်ႈႁဵတ်းသိုၵ်းမၼ်းၸိုင်မီးယူႇၼႆၼေႃႈ ဢမ်ႇပႆႇတၢႆဢွင်ႈၼႆၼေႃႈ ဢမ်ႇပႆႇထိုင်ဝၼ်းမၼ်းယူႇ။ ၵူၼ်းႁၵ်းလင်ၸိူဝ်ႉၸၢတ်ႈ ၵူၼ်းႁၵ်းလင်ၸိူဝ်ႉၸၢတ်ႈလႄႈ မႃးယိုဝ်းၶိုၼ်းတႆးၼႆႉ ပဵၼ်ၼႆဢိူဝ်ႈၼႃႇ ၵႆႉၺႃးမၼ်းလွတ်ႈဢဝ် မိူၼ်ၸိူင်ႉပူႇလူင်ပီႈၵူၺ်းယဝ်ႉဝႃႈၼႃႇ။ မိူၼ်ၸိူင်ႉပူႇလူင်ပီႈၵူၺ်းယဝ်ႉဝႃႈ မၼ်းဢမ်ႇလွတ်ႈဝၼ်းၼိုင်ႈမႃး လုင်းၵုင်းမႃႇယႃႉၼႆႉ ပႃးလုင်းၵုင်းမႃႇယႃႉၼႆႉဝႃႈ မႃးၵႃးသၢမ်လမ်း ၵွႆသွင်လမ်းၼႆႉဝႃႈ ပီႈသႅၼ်ပၢႆးဝႃႈၼႃႇ ႁႃးၵေႃႈထွမ်ႇ ၼေႃႈ သိုၵ်းတႆးႁဝ်းၼႆႉ တၢႆႁူၵ်းၵေႃႉၼႆႉဝႃႈ တၢႆတၢႆၼႆႉ ၸွင်ႇမႃးယွမ်းမႃး ပီႈၼွင်ႉၶဝ် သိုၵ်းတႆးဝၢၼ်ႈႁႆးတၢႆၼႆႉ ၸွင်ႇမႃးယွမ်းႁႃႉ ယွမ်း တႆးႁဝ်းယွမ်းမႃးၶႃႈ ယွမ်းမႃးယဝ်ႉ ႁူၵ်းၵေႃႉၼႆႉၶႃႈၼေႃႈ။ ၵႃးၼႆႉ ၵွႆသွင်လမ်းၼႆႉဝႃႈ ပိဝ်ယူႇ မီးပိၵ်ႇ ၸၢင်ႈပိဝ်ၶိုၼ်ႈၼိူဝ်ၽႃႉယဝ်ႉ ၵႃးၼၼ်ႉၼႃႇ။ ၺႃးမၢၵ်ႇသွတ်ႉမၢၵ်ႇတႅၵ်ႇၼႆဝႃႈ။ ၵူၺ်းၵႃႈ မိူဝ်ႈပူၼ်ႉမႃး မိူဝ်ႈပီ မိူဝ်ႈလိူၼ် မိူဝ်ႈဝႃးဝၼ်းသိုၼ်းၼႆႉ လိူၼ်ထီႉ 6 ဝႆႉဢႃႈၼႃႇ လိူၼ်ထီႉ 6 ဝႆႉ ဢၢႆႈလွႆၶေႃ ဢၢႆႈလိင်းလူမ်း ဢၢႆႈသွင်ပွၵ်ႈယွၵ်ႈ ဢၢႆႈမီးႁူဝ်ၼွၼ်း ဢမ်ႇမီးႁူဝ်ၼွၼ်းပၢႆတိၼ်ၼၼ်ႉဝႃႈၼၼ်ႉၼႃႇၼႃႇ ဢၢႆႈလိင်းလူမ်းၼႆႉ ဢၢႆႈၶၢႆၸိူဝ်ႉၶၢႆၶိူဝ်းၼႆႉ ဢၢႆႈၶၢႆတႆး ႁႂ်ႈတႆးၽိတ်းၵၼ်ၼႆႉၼႃႇ ႁႂ်ႈတႆးၽိတ်းၵၼ် ႁႂ်ႈတႆးႁႅမ်ၵၼ် ဢဝ်တင်းဝၼ်းတင်းဝၼ်း လွင်ႈၵၢၼ်ၽွမ်ႉႁူမ်ႈၼႆႉ မၼ်းဢမ်ႇၵျိူၵ်ႈၼႆၼၼ်ႉၼႃႇ မၼ်းဢမ်ႇႁၼ်လီၸွမ်း မၼ်းႁႂ်ႈႁၼ်လီ ၵၢၼ်ၽွမ်ႉႁူမ်ႈၼႆႉ မၼ်းဢမ်ႇႁၼ်လီႁႃႉ လႆႈႁၼ်လီၸွမ်း မိူဝ်ႈၵၢၼ်ၽွမ်ႉႁူမ်ႈၼႆႉၼႃႇ။ ၽႂ်လႂ်မႃးၽွမ်ႉၵေႃႈႁူမ်ႈဢႃႈ ၽႂ်လႂ်မႃးၽွမ်ႉႁူမ်ႈၵေႃႈလီယဝ်ႉဢႃႈ လီၵူႈၽႂ်ၵူႈတၢင်းယဝ်ႉဢႃႈၼႃႇ ပေႃးလွင်ႈၵၢၼ်ၽွမ်ႉႁူမ်ႈ ဢၼ်ဝႃႈၼႆႉ ဢၢႆႈလွႆၶေႃ လိင်းလူမ်းဢိူဝ်ႈၼႃႇ မႂ်းတႄႉဢမ်ႇႁၼ်လီၸွမ်းဢႃႈ ၵၢၼ်ၽွမ်ႉႁူမ်ႈ မႂ်းဢမ်ႇႁၼ်လီၸွမ်းလူး တီႈၸုတ်ႈမၼ်းမီးဢၼ်ၼၼ်ႉၼႃႇ ၼိူဝ်မိူင်းၼႂ်းမိူင်းတႆးၼႆႉ ယူႇတၢင်းတႂ်ႈဢမ်ႇလႆႈ ယူႇတၢင်းၼိူဝ်ဢမ်ႇလႆႈၼႃႇ ပိူဝ်ႈၵၢၼ်ၽွမ်ႉႁူမ်ႈမီးမႃး ၼႃႇ ပေႃးမႂ်းယႃႉတႆးယူႇတင်းဝၼ်းတင်းဝၼ်း မၢၵ်ႇတႅၵ်ႇ ၵႃးၵွႆသွင်လမ်း သိုၵ်းတႆးႁဝ်းတၢႆႁူၵ်းၵေႃႉ တႆးႁဝ်းၵေႃႈယွမ်းၵႂႃႇႁူၵ်းၵေႃႉယဝ်ႉၼႆၼေႃႈ မိူဝ်ႈဝႃးဝၼ်းသိုၼ်းၼႆႉၼေႃႈ ယွမ်းၵႂႃႇႁူၵ်းၵေႃႉယဝ်ႉၶႃႈ သိုၵ်းႁၢၼ်တႆး ၼႂ်းၸုမ်း SSPP ဝၢၼ်ႈႁႆးၼၼ်ႉၼေႃႈ ယွမ်းၵႂႃႇသၢမ်ၵေႃႉႁူၵ်းၵေႃႉယဝ်ႉၼႆၵေႃႈၼေႃႈ ယွမ်းၵေႃႈယွမ်းၵၼ်ၼၼ်ႉယဝ်ႉၶႃႈ တႆးႁဝ်းၶႃႈၼႆႉၼႃႇ ပိူၼ်ႈၶၢင်ႈၸိူဝ်းၵေႃႈယွမ်း ၵေႃႈယွမ်းၵၼ်ၼၼ်ႉယဝ်ႉၼႆ။ ၵူၺ်းၵႃႈ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႈလၢတ်ႈ ဢမ်ႇမီးယဝ်ႉ သိုၵ်း တႃႇတေပိူၼ်ႈတေမႃးၽႃႇမၢၵ်ႇၼႆႉ ဢမ်ႇမီးယဝ်ႉ ယဝ်ႉလုင်းပၼ်ႇတႃႉၼႆႉယဝ်ႉ။ ဢၼ်လုင်းပၼ်ႇတႃႉ တီႈၶဝ်ဢဝ်ၵႂႃႇတၢႆလၢႆလၢႆဝၼ်းလၢႆဝိၼ်း သိပ်းဝၼ်းၸိူဝ်းၼႆႉယဝ်ႉ ၵိုတ်းဢုတုမတၵမ်ႇမၼ်းၼႆႉၼႃႇ ၼွၼ်းၽႄလႄႈၼႃႇၼေႃႈ။ လုင်းၼႆႉ လုင်းပၼ်ႇတႃႉၼႆႉ ပဵၼ်ၵေႃႉလိုၼ်းသုတ်းယဝ်ႉ။ RCSS ၵေႃႈဢမ်ႇမီးယဝ်ႉ ဢမ်ႇမီးၽႂ်လႂ်ၽၢင်မၢၵ်ႇယဝ်ႉ ဢမ်ႇမီးၵူၼ်းမိူင်းၵေႃႉလႂ်ၽၢင်မၢၵ်ႇယဝ်ႉၼႆဝႃႈ မၼ်းလၢတ်ႈၼႃႇ ဢမ်ႇမီးယဝ်ႉၵေႃႈမႄႈ။ ဢၼ်မၢၵ်ႇတႅၵ်ႇမႃးလၢႆဝၼ်းၼၼ်ႉၼႃႇၼႃႇ ပဵၼ်မၢၵ်ႇမႂ်း ဢၢႆႈလွႆၶေႃမႂ်းႁႃး မႂ်းဝႃႈဢမ်ႇမီးယဝ်ႉၼႆ မၼ်းတင်းတႅၵ်ႇယူႇၼႆ ပဵၼ်မၢၵ်ႇမႂ်းမႃးၽၢင်ၵူၺ်း ဝၼ်းမိူဝ်ႈၼႆႉၼႃႇ။ ၵေႃႈလႆႈၶဝ်လၢတ်ႈႁဵတ်းၼႆဢႃႈ ပဵၼ်မႂ်းၵူၺ်းယဝ်ႉဢႃႈၼႃႇ။ မႂ်းဝႃႈလူး မႂ်းဢမ်ႇမီးယဝ်ႉ RCSS ဢမ်ႇမီးယဝ်ႉ လုင်းပၼ်ႇတႃႉၼႆႉ ပဵၼ်ၵေႃႉလိုၼ်းသုတ်းယဝ်ႉ ပဵၼ်မၢၵ်ႇမႂ်းၵူၺ်း။ မႂ်းတင်းမီးၵွင်ႈပွတ်းႁႂ်ႈလႆႈယိုဝ်းၼႄပိူၼ်ႈႁႂ်ႈလႃႈ မႂ်းပျႃးၼမ်ႉငိူဝ်ႈမႂ်းၼႄပိူၼ်ႈႁႂ်ႈလႃႈ ယိုဝ်းၼႄပိူၼ်ႈႁႂ်ႈလႃႈ ၵွင်ႈပွတ်းမႂ်း ပိူၼ်ႈၼႃႇပၼ်မႂ်းယိပ်းၵွင်ႈပွတ်း မၢၵ်ႇၵေႃႈမႂ်းမီးၼႃႇ မၼ်းလွတ်ႈလူးၼႃႇ။ မၢၵ်ႇပွမ်ဢၼ်ဝႃႈၼႆႉ မၢၵ်ႇပွမ် မၢၵ်ႇတိုတ်ႉ မၢၵ်ႇၸၼ် မၢၵ်ႇၽၢၵ်ႇ ၸိူဝ်းၼႆႉ မႂ်းတိုၵ်ႉမီးၼႃႇ။ ပိူၼ်ႈဢမ်ႇၸႂ်ႈႁွႆးမိုဝ်းမႂ်း တေပဵၼ်ႁွႆးမိုဝ်းၽႂ်လႂ် ဝၼ်းမိူဝ်ႈၼႆႉ။ ၵူၼ်းမိူင်းၵေႃႈဝႃႈ ဢမ်ႇၸႂ်ႈ RCSS ယဝ်ႉ RCSS ၼႆႉ ဢမ်ႇမီးယဝ်ႉ ပွတ်းၸရၢႆးၶူမ်ႇ ပွတ်းတွၼ်ႈလႆႈၶႃႈလႃႈ ႁဝ်းၵေႃႈဢမ်ႇႁူႉလူင် ပဵၼ်ဝၼ်းလႂ် ဝၼ်းလီ ဝၼ်းၼၼ်ႉ ႁဝ်းၵေႃႈဢမ်ႇယၢမ်ႈႁူႉလႆႈပွၵ်ႈဢႃႈၼႃႇ ဢမ်ႇႁူႉဝၼ်း ပဵၼ်ဝၼ်းလႂ် ႁူႉၸရၢႆးၶူမ်ႇ ဢၢႆႈပၢင်ၽူၼ်းၼၼ်ႉၼႆႉ ပၢင်ၽူၼ်းၼႆႉ ယၢမ်ႈႁွတ်ႈဢႃႈၼႃႇ ၸရၢႆးၶူမ်ႇၸိူဝ်းၼႆႉ ယၢမ်ႈႁွတ်ႈဢႃႈ ႁူႉ။ တၢင်းလၢႆးၶၢဝ်ႇၼႆႉၼႆဝႃႈ ဢမ်ႇမီးယဝ်ႉၼႆဝႃႈ RCSS မၢၵ်ႇ RCSS ဢမ်ႇၸႂ်ႈယဝ်ႉၼႆ ပဵၼ်မၢၵ်ႇဢၢႆႈလွႆၶေႃမိူင်းႁမ်းၶႃႈၼႃႇ၊ ပဵၼ်မၢၵ်ႇဢၢႆႈလွႆၶေႃမိူင်းႁမ်းၶႃႈ ဝၼ်းမိူဝ်ႈၼႆႉ။ တူၺ်းဢဝ် မိူဝ်ႈမၼ်းယူႇၼႂ်းမိူင်းထႆးၼႆႉ လၢပ်ႈဢၼ်ၼႂ်းၸုမ်း SSPP ဝၼ်းႁႆးၼႆႉ ပေႃးဢမ်ႇၵိုတ်းသင်ဢဝ်လႃႈ၊ ဢမ်ႇၵိုတ်းၵႅၼ်ႇသင်ၶႃႈလူး မၼ်းႁႆႈပၼ်ၼႆႉၼႃႇ။ ပေႃးထိုင်မၼ်းလႆႈလႅၼ်ၵိၼ်ငိုၼ်းၼႂ်းမိူင်းထႆးၼႆႉ မၼ်းမႃးဢမ်ႇလႆႈ ပေႃးမၼ်းၵေႃႈမိူဝ်း ဢွမ်ႈဢွမ်ႈၼွမ်းၼွမ်း မိူဝ်းလႄႇၶႆႇႁမ် ၸဝ်ႈၶုၼ်ႁၢၼ်ၸၢႆးသူႉ ပေႃးလိူမ်ႈယွတ်ႈယွတ်ႈ ဝၼ်းမိူဝ်ႈၼႆႉၼႃႇ မၼ်းမိူဝ်းလႄႇၶႆႇႁမ် ၸဝ်ႈႁၢၼ်ၸၢႆးသူႉၶဝ် ပေႃးလိူမ်ႈယွတ်ႈယွတ်ႈဢႃႈ ဝၼ်းမိူဝ်ႈၼႆႉၼႃႇ ဢမ်ႇမီးလၢႆးမၼ်းယဝ်ႉဢႃႈ ဢမ်ႇမီးၶူၼ်မၼ်းယဝ်ႉဢႃႈ ဢမ်ႇမီးသင်ယဝ်ႉဢႃႈ ဢၢႆႈလွႆၶေႃလႄႇမူတ်းယဝ်ႉဢႃႈ ယွၼ်ႉပိူဝ်ႈဝႃႈ မၼ်းယူႇဢမ်ႇလႆႈၼႆၼေႃႈ မၼ်းယူႇဢမ်ႇလႆႈ ၼႂ်းမိူင်းထႆး မၼ်းယူႇဢမ်ႇလႆႈ ပွတ်းၸၢမ်းၵေႃႈ မၼ်းယူႇဢမ်ႇလႆႈၼႆၼေႃႈ။ ယွၼ်ႉပိူဝ်ႈၼၼ် မၼ်းမိူဝ်းလႄႇၶဝ်ဝၼ်းႁႆးၼႆၼေႃႈ၊ လႄႇဝၼ်းႁႆးဢႃႈ ဝၼ်းႁႆးႁႂ်ႈမၼ်းယုမ်ႇ ၸဝ်ႈႁၢၼ်ၸၢႆးသူႉၶဝ်ၼႆႉ ႁႂ်ႈမၼ်းယုမ်ႇ တေႃႇၶၼ်ႈဝၼ်းမိူဝ်ႈၼႆႉ ၼႂ်း 3 ပီၼႆႉ မၼ်းယႃႉတႆးၼႆႉ မွၵ်ႈၵႃႈႁိုဝ် တႆးတၢႆၵွပ်ႈမၼ်း မွၵ်ႈၵႃႈႁိုဝ် သူယိုဝ်းၵၼ်ၼႆႉ မွၵ်ႈၵႃႈႁိုဝ်ယဝ်ႉဢႃႈၼႃႇ၊ တႆးတၢႆၵွပ်ႈမၼ်း မွၵ်ႈၵႃႈႁိုဝ်ယဝ်ႉ ဢၢႆႈလွႆၶေႃမိူင်းႁမ်းၼႆႉၼေႃႈ။ သူၸိုၵ်းမႃးပၼ်ဢဵၼ်ပၼ်ႁႅင်းမႅၼ်ႈၼေႃႈ၊ တႆးဢွၼ်ႇႁဝ်းလၵ်းမႅၼ်ႈၼေႃႈၼႆ တႆးၼႆႉၵေႃႈ ပေႃးဢမ်ႇၶႂ်ႈသႂ်ႇပႃးမႃးၵူၼ်းဢၢႆႈၼႃႇ။ ဢၢႆႈလိင်းလူမ်းဢႃႈ ဢၢႆႈလွႆၶေႃ ဢၢႆႈသွၵ်ႈပွၵ်ႈယွၵ်ႇၵေႃႈ ဝႃႈၼႆဢႃႈၼႃႇ။ ၸိုဝ်ႈတႆးၼႆႉၵေႃႈ ဢမ်ႇၶႂ်ႈသႂ်ႇပႃးမႃးၵူၼ်း မႂ်းႁႂ်ႈႁူႉၼႃႇ။ ဝၼ်းမိူဝ်ႈၼႆႉ မၢၵ်ႇတႅၵ်ႇၼႆႉ ပဵၼ်မၢၵ်ႇဢၢႆႈလွႆၶေႃၵူၺ်း။ ၵွင်ႈပွတ်းၵေႃႈ ပိူၼ်ႈပၼ်မၼ်းယိပ်းယူႇ၊ ၵွင်ႈယဝ်ႉၵေႃႈ တေမီးယဝ်ႉ၊ ၵွင်ႈပွတ်းၵေႃႈ မၼ်းတေမီးယဝ်ႉၼႃႇ။ ယွၼ်ႉပိူဝ်ႈဝႃႈ သူယုမ်ႇၸႂ်မၼ်း၊ ယွၼ်ႉပိူဝ်ႈမၼ်းမိူဝ်းလႄႇၶႆႇႁမ်သူ သူယုမ်ႇၸႂ်မၼ်း၊ ယုမ်ႇၼမ်ၼမ်လႃႈၼႃႇ။ ဢၢႆႈလွႆၶေႃမိူင်းႁမ်းၼၼ်ႉ ဝၼ်းႁႆးတေမူၺ်ႉဝၼ်းလႂ်ၼႃႇ။ မၼ်းမီးလူး တပႄးမၼ်းၼႃႇၼေႃႈ ၼၼ်ႉ မၼ်းမီးလူး သီႇႁႃႈႁူၵ်းၵေႃႉ။ ငိုၼ်းလိူၼ်မၼ်းလႆႈတီႈၸဝ်ႈႁၢၼ်ၸၢႆးသူႉ မၼ်းၵေႃႈပၼ်ႁေ တပႄးၼႆႉ ၵူၼ်းႁဵတ်းၵေႃႉမၼ်းၼၼ်ႉႁေၼႃႇ၊ ၵူၼ်းႁဵတ်းၵေႃႉမၼ်းၼႃႇ ၵႂႃႇၽၢင်ဢၢႆႈမႂ်းၵႃႈၼႆႉၼႆႉ ၵႂႃႇၽၢင်ဢၢႆႈမႂ်းၵႃႈၼႆႉၼႆႉ မၼ်းၸႂ်ႉလႆႈၼႃႇ။ ၽၢၵ်ႇထိုင်ၵေႃႉၵေႃႉတိုၼ်းၶဝ် သိုၵ်းတႆးဝၼ်းႁႆးႁဝ်းၼၼ်ႉၼႃႇၼႆႉၼႃႇ။ ယွၼ်ႉပိူဝ်ႈဝႃႈ ပဵၼ်ၸႂ်ဢၢႆႈလွႆၶေႃ ဢၢႆႈမိူင်းႁမ်း ႁႃးလႆႈပဵၼ်ၸႂ်ၽႂ်လႂ်ၼႃႇ မၼ်းလၢတ်ႈဢဝ်လူး တင်းလၢႆးၶႃႈၼႆႉ ပွတ်းၵၢင်ၼႆႉ RCSS မီးယဝ်ႉ ၶူဝ်းလၢႆးဢမ်ႇမီးယဝ်ႉ။ မီးလုင်းပၼ်ႇတႃႉၵူၺ်း ပဵၼ်ၵေႃႉလိုၼ်းသုတ်းယဝ်ႉၼႆ။ ၵမ်းၵမ်းမၢၵ်ႇတႅၵ်ႇလူး လိူဝ်ႁွႆးမိုဝ်းဢၢႆႈလွႆၶေႃ တေမီးၽႂ်လႂ်။ သူမႃးႁၼ်ႁၢင်ႈ ဢဝ်ၵွင်ႈပွတ်းႁေ ယိုဝ်းၼႄပိူၼ်ႈၼၼ်ႉၼူ။ မၼ်းၵေႃႈမီး မၢၵ်ႇၶေႃမၼ်းၵေႃႈတေမီးၼႃႇ။ ၽၢၵ်ႇထိုင်ဝႆႉၼႃႇ ဝၼ်းႁႆးၼႃႇ မၢၵ်ႇၵေႃႈမၼ်းတေမီး ၵွင်ႈယၢဝ်းၵေႃႈမၼ်းတေမီး ၵွင်ႈပွတ်းၵေႃႈမၼ်းတေမီးယဝ်ႉဢႃႈ ဝၼ်းမိူဝ်ႈၼႆႉၼႃႇ။ ယွၼ်ႉပိူဝ်ႈမၼ်းယႃႉတႆးလူး ဝၼ်းမိူဝ်ႈၼႆႉ မၼ်းယႃႉတႆးၽိတ်းၵၼ် မၼ်းယႃႉတႆးတႅၵ်ႇၵၼ် မၼ်းယႃႉတႆးႁႄတႆးႁႆႈၵၼ်လူးၼႃႇ။ ၼႆႉလႄႈ လၢတ်ႈၸွမ်းဢၼ်သိုဝ်ႈမၼ်းၵူၺ်း ဢမ်ႇလႆႈယႃႉၽႂ်လႂ် ဢမ်ႇလႆႈဝႃႈၽႂ်လႂ်ၼႃႇ။ ဢၢႆႈလွႆၶေႃလၢတ်ႈဝႃႈ ဢမ်ႇမီးယဝ်ႉ မၢၵ်ႇတႅၵ်ႇၼႆႉ မီးပဵၼ်မၢၵ်ႇမၼ်းဢေႃႈ ဝၼ်းမိူဝ်ႈၼႆႉ။ ထၢင်ႇၸိုဝ်ႈဝႃႈ ဢမ်ႇႁၼ်မၼ်းယိပ်းၵွင်ႈႁေ ယိုဝ်းၼႄၼႆလႄႈ ႁဝ်းၵေႃႈဢမ်ႇဝႃႈမၼ်းၵေႃႈဝႃႈၼႃႇ။ ၼႆႉမၼ်းမီးၵွင်ႈပွတ်းလူး မၼ်းယိုဝ်းၼႄပိူၼ်ႈလူး။ မၼ်းယိုဝ်းၼႄၵေႃႈ မၼ်းၵေႃႈမီးၼႃႇ၊ ၵွင်ႈၵေႃႈမၼ်းတေမီး မၢၵ်ႇၵေႃႈမၼ်းတေမီး မၢၵ်ႇတိုတ်ႉ မၢၵ်ႇၸၼ် မၢၵ်ႇၽင် မၼ်းတေမီးမူတ်းၼႃႇ။ ၽၢၵ်ႇထိုင်ဝႆႉ ၽူႈယႂ်ႇၵူၼ်းလူင်ၼႃႇ ဝၼ်းႁႆးၼၼ်ႉၼႆႉ ဢၼ်ၸဝ်ႈဢွၵ်ႇၵေႃႈမီးၼၼ်ႉၼႃႇ။ သူၸႂ်ႉၵိၼ်ဢူႈ ဝၼ်းမိူဝ်ႈၼႆႉ ဢၢႆႈလွႆၶေႃၼၼ်ႉၼႃႇ သူပၼ်ငိုၼ်းမၼ်းႁေၸႂ်ႉၵိၼ်ၼႃႇၼႃႇ။ ဢၢႆႈၾူၼ်း သူသိုဝ်ႉပၼ်ၵႃး သူသိုဝ်ႉပၼ်တီႈယူႇ သူပၼ် မႃးဝၼ်းႁႆး မၼ်းတေယူႇမူတ်းဢႃႈ။ သူတေမီးဢဝ်ၼႃႇ။ မၼ်းႁူႉၵႃႈ သူတေၵႂႃႇတၢင်းလႂ် သူတေမႃးတၢင်းလႂ်ၼႃႇ သူတေၵႂႃႇတၢင်းလႂ် မၼ်းႁူႉဢေႃႈ။ ယၢင်ႇမၼ်းႁူႉဢႃႈၼႃႇ။ ပေႃးဝႃႈသူၵႂႃႇၵေႃႈ မၼ်းၵေႃႈၺႃးၼႃႇ။ မၼ်းၵေႃႈထွမ်ႇၶဝ် မၼ်းၵေႃႈထွမ်ႇငဝ်း။ မိူဝ်ႈလႂ် ၵူၼ်းလူင်ႁဝ်း ဝၼ်းႁႆးတေၵႂႃႇတၢင်းလႂ်ႁေ သိုၵ်းႁဝ်းတေၵႂႃႇတၢင်းလႂ်ႁေ မၼ်းႁူႉဝႆႉဢေႃႈၼႃႇ မၼ်းၵႂႃႇၽင်ဝႆႉဢေႃႈၼႃႇ။ ယိင်ႈၶႄႈမၼ်းတေမီးၵေႃႉလဵဝ်ဝႆႉၵေႃႈ ဢမ်ႇၸႂ်ႈ။ ၽၢၵ်ႇထိုင်ဝႆႉ ၽူႈယႂ်ႇၵူၼ်းလူင် ဢေႃႈ ၵေႃႈတၢၼ်ႇဝၼ်းႁႆးၼၼ်ႉၼႃႇ သူမေႃထတ်းသၢင်ႈႁႃႉ ဢၢႆႈလွႆၶေႃၵေႃႉလဵဝ်ၼႆႉ သူမေႃထတ်းသၢင်ႈႁႃႉ သူမေႃတူၺ်းႁႃႉ သူမေႃၶၢတ်ႈဢၵႄးမၼ်းႁႃႉ။ ၼႃႇ မၼ်းၵေႃႈၵႂႃႇၵိၼ်ၶီႈ ၶီႈဢမ်ႇၵိုတ်း ၶႆႇႁႃဢမ်ႇၵိုတ်း မၼ်းလႄးမူတ်းယဝ်ႉ ဢမ်ႇၵိုတ်းသင်ယဝ်ႉ။ ပေႃးလွင်ႈၵူၼ်းလူင်ဝၼ်းႁႆးၼၼ်ႉ ၼင်ႇႁိုဝ်ၵူၼ်းလူင်ဝၼ်းႁႆးတေယုမ်ႇမၼ်း ၼႂ်းဢူၵ်းၼႂ်းၸႂ်မၼ်းၼၼ်ႉၼႃႇၼႃႇ မၼ်းၵေႃႈမိူဝ်းလႄး မိူဝ်းသွၼ်ႈ ၼေႃႈ။ ပိူၼ်ႈၵေႃႈယုမ်ႇမၼ်းၼၼ်ႉၼႃႇ ၼႂ်း 3 ပီယဝ်ႉလူးၼႃႇ 3 ပီပၢႆယဝ်ႉလူး ပိူၼ်ႈၵေႃႈယုမ်ႇမၼ်း။ ပိူၼ်ႈၵေႃႈတမ်းၸႂ်မၼ်း ၼေႃႈ။ ပိူၼ်ႈၵေႃႈပၼ်ငိုၼ်းလိူၼ်မၼ်း၊ မၼ်းၶႂ်ႈယိပ်းၵွင်ႈ ပိူၼ်ႈသိုဝ်ႉပၼ်၊ မၼ်းၶႂ်ႈႁႅင်း ပိူၼ်ႈသိုဝ်ႉပၼ်။ မိူဝ်ႈလဵဝ်ၼႆႉ တူၺ်းလႄႈ သူၵႂႃႇတၢင်းလႂ် သူတေပႆတၢင်းလႂ် ၵႂႃႇၺႃးမၢၵ်ႇတႅၵ်ႇဢဝ်တိၵ်းတိၵ်း ဢမ်ႇၸႂ်ႈႁိုဝ်၊ ဢမ်ႇၸႂ်ႈ ဢၢႆႈလွႆၶေႃၵႂႃႇၽၢင် တေပဵၼ်ၽႂ်လႃႇ။ ၶူဝ်းလၢႆးဢမ်ႇမီးယဝ်ႉ၊ ၶူဝ်းလၢႆးၼႆႉဢမ်ႇၽၢင်၊ တႆးတေႃႇတႆးၼႆႉဢမ်ႇၽၢင် ၶႂ်ႈႁူႉၼႃႇ။ မၼ်းဢမ်ႇၽၢင်။ ပေႃးဝႃႈၶဝ်ၶႂ်ႈၽၢင်ၵေႃႈ ၶဝ်ၽၢင် ႁူႉတႃႇသေၸိူဝ်း ထွႆပၼ်ယဝ်ႉဝႃႈ ဢဝ်ဢသၢၵ်ႈၸုၼ်ႉႁင်းၽႂ်မၼ်း ၽႂ်လႄႈထွႆပၼ်ယဝ်ႉဝႃႈၼႃႇ။ ဢမ်ႇသုတ်းပၼ် ဢမ်ႇထွႆပၼ်ယဝ်ႉဝႃႈ ၼႃႇ။ ၶူဝ်းလၢႆးၵေႃႈ တေဢမ်ႇထွႆပၼ်ၼႃႇ။ ပေႃးဝႃႈၶႂ်ႈၶႃႈ SSPP ဝၼ်းႁႆးတႆးၼင်ႇၵၼ်ၼႆႉၼႃႇ ၶဝ်ဢမ်ႇထွႆယဝ်ႉ၊ ၶဝ်ၵေႃႈသူႈတၢႆဝၼ်းၽႂ်မၼ်းၵေႃႈယဝ်ႉဝႃႈ ၼႃႇ။ သူၵေႃႈသူႈတၢႆ ၶဝ်ၵေႃႈသူႈတၢႆယဝ်ႉဝႃႈ။ ယွၼ်ႉပိူဝ်ႈပဵၼ်တႆးၼင်ႇၵၼ်ၼႆႉ ထွႆမႃးပၼ်သူ သူမႃး ၽႂ်ပႄႉမၼ်းယူႇၼႆ ဢဝ်ၵႂၢမ်းမၼ်းၼႆႉ မႃးလၢတ်ႈတဵင်ယူႇၼႆႉၼႃႇ။ သူမႃးငိူဝ်ႈတေႃႇဢၢႆႈလွႆၶေႃမိူင်းႁမ်းမၼ်း မိူဝ်ႈၼႆႉၼႃႇ။ SSPP မႃးငိူဝ်ႈတေႃႇဢၢႆႈလွႆၶေႃမိူင်းႁမ်း ဢၢႆႈသွင်ပွၵ်ႈယွၵ်ႇသူၼၼ်ႉၼႃႇၼႃႇ၊ သူမႃးငိူဝ်ႈတေႃႇၼၼ်ႉၼႃႇ ဝၼ်းမိူဝ်ႈၼႆႉ ၼႃႇ။ ၶဝ်ႇယႂ်ႇၶဝ်ႇလူင် ႁူမၼ်းၼႆႉ ထွမ်ႇတႃႇသေႇ သူတေၵႂႃႇတၢင်းလႂ် သူတေပႆတၢင်းလႂ် ၼႃႇ။ ၽၢၵ်ႇထိုင်ဝႆႉၼႂ်းၸုမ်း SSPP ဝၼ်းႁႆး ပေႃးသူပႆႇပွင်ႇၸႂ်ပွၵ်ႈၼႆၵေႃႈ လူမ်ႇမူၺ်ႉၵူၺ်းယဝ်ႉဝႃႈၼႃႇ။ ပႂ်ႉတူၺ်းလႄႈ တေၵႂႃႇတႅၵ်ႇထႅင်ႈတၢင်းလႂ် ၼႃႇ၊ ပႂ်ႉတူၺ်းထႅင်ႈ သူတေၵႂႃႇတၢင်းလႂ် မၼ်းတေၵႂႃႇတႅၵ်ႇထႅင်ႈတၢင်းလႂ်လႄႈ ပႂ်ႉတူၺ်းလႃႈၼႃႇ။ ဢၢႆႈႁူဝ်ၶေႃမိူင်းႁမ်းၼၼ်ႉ ၵႅမ်ႇသူၼႆႉတႄႉ မီးလူးၼႃႇ၊ ႁႃးယုမ်ႇႁူဝ်ပၢၵ်ႇတဵမ်ယဝ်ႉဝႃႈ။ ဢၼ်ဝႃႈ ဢမ်ႇၵႅမ်ႇၶိုၼ်း ဢၼ်ၼၼ်ႉ ၸုမ်း SSPP ဝၼ်းႁႆးၼၼ်ႉၼႃႇ ၼႃႇ ထွမ်ႇ ၵႂၢမ်းႁဝ်းၼႆႉ ၽွင်ႈဢိတ်းၼိုင်ႈ ပေႃးသူၶႂ်ႈလီၵေႃႈ ၼႃႇ ယႃႇပေထွမ်ႇၵႂၢမ်းဢၢႆႈလွႆၶေႃၼႆႉလူး၊ ယႃႇပေဢဝ်မႃးယႃႉတႆးတေႃႇတႆးတိၵ်းတိၵ်းလူး။ သူပၼ်ငိုၼ်းမၼ်းႁႄ ၸႂ်ႉလႃႇတႆးၼေႃႈ ၸႂ်ႉယႃႉ ဝၼ်းဝၼ်းမႃး RCSS ဝၼ်းမႃးၶေႃၶူဝ်းလၢႆးၼႆႉ ၼႄထႅင်ႈလူး။ ၶူဝ်းလၢႆးၼႆႉ မၼ်းၶူဝ်းလၢႆးဢမ်ႇမီးယဝ်ႉလူး ဢၢႆႈလွႆၶေႃ မႂ်းပေႃးလၢတ်ႈဢွၵ်ႇပၢၵ်ႇမႂ်းလူး ၼႆႉပဵၼ်ႁွႆးမိုဝ်းၼမ်ႉမိုဝ်းမႂ်း ဝၼ်းမိူဝ်ႈၼႆႉၼႃႇ။ SSPP ၶဝ်လႆႈတၢႆယူႇ ဝၼ်းမိူဝ်ႈၼႆႉဢႃႇၼႃႇ ႁွႆးမိုဝ်းဢၢႆႈလွႆၶေႃမိူင်းႁမ်း ၼႆႉၼႃႇ ၶဝ်မႃးၸၢမ်းတူၺ်းဢိူဝ်ႈ။ မၼ်းဢဝ်ၵွင်ႈပွတ်းယိုဝ်းၼႃႇၼေႃႈ သူဢမ်ႇႁၼ်ႁႃႉ။ ၼႂ်းၸုမ်း SSPP ဝၼ်းႁႆး ဢမ်ႇႁၼ်ႁႃႉ။ ဢဝ်ၵွင်ႈပွတ်းမႃးယိုဝ်းၼႄသူလူး သူဢမ်ႇႁၼ်ႁႃႉ။ မၼ်းၵေႃႈမီးဢိူဝ်ႈ မီးၵူႈၸိူဝ်ႉၵူႈပိူင်ဢိူဝ်ႈ။ မၼ်းႁႅင်းမၼ်းမီး မၼ်းလႆႈငိုၼ်းလိူၼ်ၼၼ်ႉၼႃႇ မၼ်းလႆႈငိုၼ်းလိူၼ် ႁူဝ်ပဝ်ႈၸဝ်ႈသူႉသူပၼ်မၼ်းၼၼ်ႉၼႃႇၼႃႇ။ မၼ်းလႆႈငိုၼ်းလိူၼ် မၼ်းၵေႃႈမီးၵူႈၸိူဝ်ႉၵူႈပိူင် မၼ်းၵေႃႈၵႅမ်ႇသူဢႃႈ ဝၼ်းမိူဝ်ႈၼႆႉ ၵႅမ်ႇတဵတ်ႈတဵတ်ႈ ဢၼ်ဝႃႈၼႃႇ တွင်းဝႆႉလႃႈၼႃႇ။ ၵူၼ်းၼႆႉတႄႉ ၵၼ်ႇတေႃးၽြႃးတြႃးလႃႈၼေႃႈ ငိုၼ်းၼႆႉ မွၼ်ၸဝ်ႈၽြႃးပေႃးၵိူင်းဝႃႈ ပေႃးမီးငိုၼ်းၼႆႉ ပတ်ႉလႄႈ ဢၼ်ပဵၼ်တႆးၵေႃႉမၼ်းၼၼ်ႉၼႃႇ မၼ်းတိုၼ်းႁဵတ်းဢိူဝ်ႈ ႁႅင်းမၼ်းႁဵတ်းဢႃႈၼႃႇ မၼ်းတိုၼ်းႁဵတ်း ၶႂ်ႈႁူႉဢိူဝ်ႈ ပၢၼ်ႁႃးၵေႃႈ ႁႃးတိုၼ်းႁဵတ်းဢႃႈ ၼႃႇ။ ၽၢၵ်ႇထိုင်ဝႆႉၼႂ်းၸုမ်း SSPP ဝၼ်းႁႆး ငိုၼ်းၼႆႉ ပၢၼ်ၽႂ်ၽႂ်မႃးႁဵတ်းလႃႈ ႁဵတ်းဢိူဝ်ႈ ၼႃႇ။ ဢၢႆႈလွႆၶေႃမိူင်းႁမ်း မၼ်းၸၢင်ႈၽေႃႉမၼ်းႁႃႉ ၵႂႃႇၶၢင်သူဢိူဝ်ႈ သူၵႂႃႇတၢင်းလႂ် မၼ်းပေႃးႁူႉယဝ်ႉဝႃႈ ဝၼ်းမိူဝ်ႈၼႆႉ ၼႃႇ။ သူတေၶိုၼ်ႈလွႆၼႆႉ လူင်းႁူၺ်ႈၼႆႉၼႃႇ မၼ်းပေႃးႁူႉယဝ်ႉဝႃႈ သူတေၵႂႃႇတၢင်းတူၵ်းတၢင်းဢွၵ်ႇၼႆႉ မၼ်းပေႃးႁူႉဝႆႉယဝ်ႉဝႃႈၼႃႇ။ ဢမ်ႇၸႂ်ႈမၢၵ်ႇဢၢႆႈႁူဝ်ၶေႃမိူင်းႁမ်း တေပဵၼ်မၢၵ်ႇၽႂ် RCSS မီးယဝ်ႉဝႃႈ လႆႈၵူၼ်းမိူင်းၵေႃႈလၢတ်ႈယဝ်ႉလူး ပိူၼ်ႈထွႆပၼ်ၵၢႆၼႃႇ မႃးတၢၼ်ႇယဝ်ႉ ဢမ်ႇမီးယဝ်ႉ ထႅဝ်ၼႆႉ ဢလမ်ႇၼႆႉ မီးယဝ်ႉၼႆဝႃႈ ပၢႆႈမူတ်းယဝ်ႉ ထွႆမူတ်းယဝ်ႉဝႃႈ လိူဝ်ႁေႁွႆးမိုဝ်းဢၼ်သူၸၢင်ႈမၼ်း ဝၼ်းမိူဝ်ႈၼႆႉၼၼ်ႉၼႃႇၼႃႇ ဢၢႆႈလွႆၶေႃမိူင်းႁမ်း မႃးၵႅမ်ႇသူ ဝၼ်းမိူဝ်ႈၼႆႉ ၼႃႇ။ ၽၢၵ်ႇထိုင် SSPP ဝၼ်းႁႆး ပေႃးသူဢမ်ႇပွင်ႇၸႂ်ပွၵ်ႈၼႆႉၵေႃႈ ၸင်ႇဝႃႈယဝ်ႉ ဢၼ်ၵူၼ်းပၼ်ႁႅင်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႇၼၼ်ႉၼႃႇ မႅၼ်ႈၼေႃႈ မႅၼ်ႈၼေႃႈ မၼ်းလိူမ်ႈၼႃႇ ၼႃႇ မၼ်းဢဝ်ၼမ်ႉမၼ်းတႃတွင်ၼႃႇ ၼင်ႇႁိုဝ်သူတေယုမ်ႇမၼ်း ၵမ်းလၢတ်ႈပိၼ်ႈႁေ ၵမ်းလၢတ်ႈထုၵ်ႇႁေ ၵမ်းလၢတ်ႈပိၼ်ႈၶိုၼ်ႈပိၼ်ႈလူင်းႁေ ၼႆၼႃႇ ၸုမ်းၵူၼ်းပၼ်ႁႅင်းၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶႂ်ႈဝႃႈလႄႈဝႃႈ မၼ်းၸႂ်ႈဢွၵ်ႇၵေႃႇတႅမ်ႇ ဢွၵ်ႇၵေႃႇပႆဝူၼ်ႉ တႃႇတေထတ်းသၢင်ဢၢႆႈလွႆၶေႃမီး ၼႃႇ ဢမ်ႇမီး မီးၸႂ်သူၶႂ်ႈယႃႉတႆးၼၼ်ႉၵေႃႈယင်း ၵူၼ်းပၼ်ႁႅင်းဢၢႆႈလွႆၶေႃမိူင်းႁမ်းၼၼ်ႉၼႃႇၼႃႇ။ မၼ်းၵႅမ်ႇၸိူင်ႉႁိုဝ် မၼ်းတေၵႅမ်ႇၸိူင်ႉႁိုဝ် ၼႂ်းပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ သူႁူႉၸွမ်းႁႃႉ ႁႃႉ သူႁၼ်ၸွမ်းၸႂ်မၼ်းယူႇႁႃႉ ထၢမ်တူၺ်းလူး။ လႆႈလၢတ်ႈဝႃႈၼႆၵေႃႈယဝ်ႉ ပဵၼ်ႁွႆးမိုဝ်းဢၢႆႈလွႆၶေႃၵေႃႈယဝ်ႉ ၵွင်ႈၵေႃႈမၼ်းလႆႈယိပ်း ၵွင်ႈပွတ်းၵွင်ႈယၢဝ်းမၼ်းလႆႈယိပ်း။ ၼႃႇ ႁဝ်းလႆႈယုမ်ႇဢၢႆႈ လွႆၶေႃမိူင်းႁမ်းႁူဝ်ပၢၵ်ႇယဝ်ႉ ဝၼ်းမိူဝ်ႈၼႆႉ ၵႂႃႇထၢင် ၵႂႃႇႁၢင်ႈမၢၵ်ႇ ၵႂႃႇတိုတ်ႉၵႂႃႇၸၼ် ဝႆႉလႄႈ မၼ်းၵႂႃႇႁၢင်ႈလႄႈ ၼႂ်းၵူၼ်းမႃးၸွမ်းႁႃႈႁူၵ်းၵေႃႉ ၼႂ်းၵႃးသၢမ်လမ်းၼၼ်ႉၼႃႇၼႃႇ ဢၼ်ပဵၼ်ၸဝ်ႈဢၢႆႈလွႆၶေႃမိူင်းႁမ်း မၼ်းလႆႈၵိၼ်ငိုၼ်းမႃးၼႃႇ ဢၢႆႈလွႆၶေႃမိူင်းႁမ်း မၼ်းမႃးၸၼ်မႃး တေပိုတ်ႉၵေႃႈ မၼ်းၵေႃႈပဵၼ်လႆႈ ၼႃႇ ၼႆႉၼႃႇ မၼ်းၵေႃႈတေပဵၼ်လႆႈ မၼ်းယိပ်း မၼ်းၵိၼ်မႃးငိုၼ်းဢၢႆႈလွႆၶေႃယဝ်ႉဢႃႈ မၼ်းၵေႃႈၶၢမ်ႇၸုၼ်ႉဢသၢၵ်ႈမၼ်းယဝ်ႉဢႃႈၼႃႇ မၼ်းၵေႃႈၸၼ်မၢၵ်ႇလႄႈ ပိုတ်ႉပၼ်သူၵေႃႈလႆႈ။ ဢၢႆႈလွႆၶေႃမၼ်းႁဵတ်းလႆႈၵူႈမဵဝ်း မၼ်းႁဵတ်းလႆႈၼႃႇ တႆးႁဝ်းတၢႆမႃးၵေႃႈ ၼမ်ႉမိုဝ်းမၼ်းၵႃႈႁိုဝ်ယဝ်ႉဢႃႈ ၼႃႇ။ ၽၢၵ်ႇထိုင်ၵူၼ်းလူင်ၼႂ်းပႃႇတီႇမႂ်ႇသုင်ၸိုင်ႈတႆး ပေႃးသူငိူဝ်ႈထႅင်ႈၵမ်းၼႆႉၵေႃႈ မၼ်းလူဝ်ႇလၵ်းယဝ်ႉဢႃႈ မၼ်းမီးဢၼ်လၵ်းမၼ်းၼႃႇ ပဵၼ်ၼမ်ႉငိူဝ်ႈလၢႆလၢႆယဝ်ႉဢႃႈၼႃႇ ဝၢၼ်ႈႁႆးၼႆႉ ၶႂ်ႈဝႃႈၼႆယဝ်ႉဢႃႈ။ ပေႃးသူယုမ်ႇဢၢႆႈလွႆၶေႃမိူင်းႁမ်းတႄႉ ၵွႆၽီမၼ်းယဝ်ႉဢႃႈၼႃႇ။ ၵူၼ်းၸိူင်ႉဢၢႆႈလွႆၶေႃမိူင်းႁမ်း မႃးသူၶၢတ်ႈဢၵႄႇပႄႉလႆႈၵေႃႈ သူဢမ်ႇလူဝ်ႇယိပ်းၵွင်ႈယဝ်ႉဢႃႈၼႃႇ သူဢမ်ႇလူဝ်ႇယိပ်း သူဢမ်ႇလူဝ်ႇႁဵတ်းၵၢၼ်ဝၢၼ်ႈၵၢၼ်မိူင်းယဝ်ႉဢႃႈၼႃႇ။ လူဝ်ႇပႅၵ်ႇၵွင်ႈႁႂ်ႈၶိုၼ်ႈလူင်း ၶိုၼ်ႈလူင်းဢႃႈယဝ်ႉဢႃႈ ပေႃးသူဢမ်ႇမေႃၶၢတ်ႈဢၵႄႇ ဢၢႆႈလွႆၶေႃမိူင်းႁမ်းၵေႃႈ ၼႃႇ ပဵၼ်ငိူဝ်ႈမႅၼ်ႈမႅၼ်ႈယဝ်ႉဢႃႈၼႃႇ ဢမ်ႇလၵ်းလီယဝ်ႉဢႃႈ ပေႃးလွင်ႈဝၢၼ်ႈႁႆးၼႆႉ မေႃၶၢတ်ႈဢၵႄႇ ဢၢႆႈလွႆၶေႃမိူင်းႁမ်း ဝၼ်းမိူဝ်ႈၼႆႉဢႃႈၼႃႇ။ ၶႂ်ႈၽၢၵ်ႇထိုင်ၵေႃႈ မီးၸိူင်ႉၼႆၶႃႈ လူဝ်ႇႁဵတ်းၵၢၼ်ယဝ်ႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၼႆၶႃႈၼေႃႈ။ ႁႂ်ႈႁၢင်ႈလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။